မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽူႈႁပ်ႉမဝ်ၵေႃႉၼိုင်ႈ ၵၼ်ႉၸၼ်လူလၢႆ လုၵ်ႈလဵင်ႉတူဝ်ၸဝ်ႈၵဝ်ႇ ဢၼ်ပဵၼ်လုၵ်ႈဢွၼ်ႇယိင်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေၵေႃႈ တီႉယွပ်းတူဝ် ၼၢႆးဢႃးရူင်း ဢႃႇယုလႆႈ 52 ပီ ၼႂ်းတူဝ်တၢမ်ႇတၢင်းၽိတ်း ၵၼ်ႉၸၼ်လူလၢႆ လုၵ်ႈဢွၼ်ႇယိင်း ႁဵတ်းၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ် တီႉယွပ်းမၼ်းၸၢႆးလႆႈတီႈ သွႆးသရူင်းပၽႃး 30 ၶႂၢင်သီၵၼ်ႈ တွၼ်ႈမိူင်း မိူင်းၵွၵ်ႇ ၵုင်းထဵပ်ႈ ဝႃႈၼင်ႇၼႆ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈပူၼ်ႉမႃးၼၼ်ႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈ ပေႃႈမႄႈလုၵ်ႈဢွၼ်ႇၼၼ်ႉၶႃႈၼႃႇၼေႃႈ ဝႃႈမီးဢွၼ်ႇယိင်းဢေး ဢႃႇယုလႆႈ 14 ပီၶႃႈ ထုၵ်ႇၺႃးလူလၢႆၵၼ်ႉၸၼ်ၼႆၶႃႈဢေႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2024 တီႈပူၼ်ႉမႃးၼၼ်ႉၶႃႈ ဢွၼ်ႇယိင်းဢေးၼႆႉ ထုၵ်ႇၺႃးၼၢႆးဢႃးရူင်း ဢၼ်ပဵၼ်ၽူႈႁပ်ႉမဝ်ၵေႃႇသၢင်ႈ ပေႃးယဝ်ႉၵေႃႈ ပဵၼ်ပေႃႈလဵင်ႉၼၢႆးၸၢင်ႈ ဢွၼ်ႇယိင်းဢေးၼေႃႈ တဵၵ်းတဵင်ၵၼ်ႉၸၼ်လူလၢႆ တီႈႁွင်ႈၼမ်ႉ တီႈသႆႉၵေႃႇသၢင်ႈၶႃႈၼေႃႈ တီႈႁဵတ်းၵၢၼ်ၵေႃႇသၢင်ႈ ႁဵတ်းၼႆၼႃႇ။ မိူဝ်ႈပဵၼ်ၼၼ်ႉတႄႉၵေႃႈ မၼ်းပဵၼ်ၵၢင်ၶမ်ႈၶႃႈၼေႃႈ ဝၢႆးသေပိူၼ်ႈယဝ်ႉၵၢၼ်ယဝ်ႉငၢၼ်း လိူၵ်ႈၵၢၼ်လိူၵ်ႈငၢၼ်း ၵူၼ်းႁဵတ်းၵၢၼ်တၢင်ႇၵေႃႉ ပိူၼ်ႈၵေႃႈဢွၼ်ၵၼ်ပွၵ်ႈႁေႃပွၵ်ႈႁိူၼ်း ပွၵ်ႈတီႈယူႇတၼ်းသဝ်းၽႂ်မၼ်းယဝ်ႉၼႆ မၼ်းၵူၺ်းၵိုတ်းၽူႈႁပ်ႉမဝ်ၵေႃႉၼႆႉလႄႈ ဢွၼ်ႇယိင်းဢေးၵူၺ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ဢၼ်ပဵၼ်ၼၢႆးဢႃးရူင်းၼႆႉၼႆၵေႃႈ ဢဝ်တိုဝ်ႉတၢင်းတီႈဢွၼ်ႇယိင်းဢေး ယူႇၵေႃႉလဵဝ်သေ မိူဝ်ႈၽွင်းၼၼ်ႉသမ်ႉ ပဵၼ်ၽွင်းတီႈဢွၼ်ႇယိင်းဢေးပႆ တေၵႂႃႇၶဝ်ႈႁွင်ႈၼမ်ႉႁဵတ်းၼႆၼေႃႈ မၼ်းၸၢႆးၼႆႉၵေႃႈ ၸင်ႇပႆၸွမ်းၵႂႃႇသေၵေႃႈ တဵၵ်းတဵင်ၵၼ်ႉၸၼ် လုၵ်ႈဢွၼ်ႇယိင်းၵေႃႉၼႆႉၸိူင်ႉၼႆ သိုပ်ႇၼၼ်ႉၵေႃႈ လွၵ်ႇငိုတ်ႈတီႈလုၵ်ႈဢွၼ်ႇယိင်းၼၼ်ႉၼႃႇၼေႃႈ ဝႃႈတေဢမ်ႇလႆႈဢဝ်လွင်ႈၼႆႉၼႆႉ ၵႂႃႇလၢတ်ႈၼႄၽႂ် သင်ဝႃႈၵႂႃႇလၢတ်ႈၼႄၽႂ် ပေႃးဝႃႈၼႆၸိုင် တေပၼ် တေႁဵတ်းတီႈၼႃႇၼေႃႈ လွၵ်ႇငိုတ်ႈဝႆႉ ႁဵတ်းၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈ။ ဝၢႆးလင်ၼၼ်ႉၶႃႈ ဢွၼ်ႇယိင်းဢေးၵေႃႈ ပွၵ်ႈမိူဝ်းၵႂႃႇတီႈႁိူၼ်းၶႃႈ။ သိုပ်ႇၼၼ်ႉၶႃႈၼႃႇ ဢွၼ်ႇယိင်းဢေးၼႆႉၵေႃႈ မၼ်းၵေႃႈမီးၽၢင်ႁၢင်ႈပႅၵ်ႇပိူင်ႈၵႂႃႇ မိူၼ်ၸိူင်ႉၼင်ႇဝႃႈ ဢမ်ႇတၵ်ႉသိတၵ်ႉသိင် ယူႇယဵၼ်ယဵၼ် ယူႇငဝ်ငဝ် ယဝ်ႉၵေႃႈ ဢမ်ႇၶႂ်ႈၵႂႃႇႁဵတ်းၵၢၼ်တီႈၼၼ်ႈထႅင်ႈ ႁဵတ်းၵၢၼ်ၵေႃႇသၢင်ႈတီႈၼၼ်ႈထႅင်ႈ ႁဵတ်းၼႆ ပေႃႈမႄႈႁၼ်ယဝ်ႉၵေႃႈ မိူၼ်ႁၢင်ႈဝႃႈ မၼ်းပႅၵ်ႇပႅၵ်ႇပိူင်ႈပိူင်ႈဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ထၢမ်ၵႂႃႇထၢမ်မႃး ႁဵဝ်ႇၵေႃႈ ထိုင်တီႈလႆႈႁူႉဝႃႈ ဢွၼ်ႇယိင်းဢေးၼႆႉ ထုၵ်ႇၼၢႆးဢႃးရူင်း ဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈၼႆႉ ၵၼ်ႉၸၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ပေႃႈမႄႈလႆႈႁူႉယဝ်ႉၼႆၵေႃႈ လႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈ။ ႁဵတ်းၼၼ်ႁဵဝ်ႇၵေႃႈ ၽိူဝ်ႇဝႃႈ ၼၢႆးဢႃးရူင်းၼႆႉ လႆႈႁပ်ႉႁူႉဝႃႈ ပေႃႈမႄႈၶဝ်ၼႆႉ ဢဝ်လိူင်ႈဢဝ်ၵူၺ်း ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈယဝ်ႉဝႃႈၼႆၵေႃႈ မၼ်းၸၢႆးၵေႃႈ ႁိပ်ႈၼႅတ်ႈၶႃႈၼေႃႈ တိတ်းတေႃႇၵပ်းသိုပ်ႇႁႃပေႃႈမႄႈႁဵဝ်ႇၵေႃႈ လၢတ်ႈဝႃႈ တေဢဝ်ပုၼ်ႈၽွၼ်းလွင်ႈဢၼ်တေလႆႈႁဵတ်းသၢင်ႈၵႂႃႇ ႁဵဝ်ႇၵေႃႈ တေလဵင်ႉလူလုမ်းလႃး ဢွၼ်ႇယိင်းဢေးၼႆႉ တေႁပ်ႉပဵၼ်မေးၼၢင်းထႅင်ႈၵေႃႉၼိုင်ႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပေႃႈမႄႈဢွၼ်ႇယိင်းဢေးတႄႉၵေႃႈ ဢမ်ႇယွမ်းၶႃႈၼေႃႈ တေဢဝ်တၢင်းၽိတ်း ႁႂ်ႈထိုင်တီႈသုတ်း ႁဵတ်းၼၼ်သေ မၼ်းၸၢႆးၵေႃႈ တေလႆႈဝႃႈ ငိူင်ႉၵႂႃႇယူႇတၢင်ႇတီႈပႅတ်ႈ ၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွမ်းႁႃၶႃႈၼေႃႈ။ ထိုင်တီႈပေႃးလႆႈႁပ်ႉႁူႉဝႃႈ ၼၢႆးဢႃးရူင်းၼႆႉၶႃႈ ၵႂႃႇႁပ်ႉမဝ်ၵေႃႇသၢင်ႈယူႇတီႈ မူႇဝၢၼ်ႈတီႈၼိုင်ႈ တီႈတွၼ်ႈမိူင်း မိူင်းၵွၵ်ႇ ၵုင်းထဵပ်ႈၼၼ်ႉၼႃႇၼေႃႈ။ ၸိူင်ႉၼၼ်ႁဵဝ်ႇၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈတီႉယွပ်းတူဝ်မၼ်းၸၢႆးၶႃႈ။ ပေႃးဝႃႈတီႉယွပ်းတူဝ်မၼ်းယဝ်ႉၼႆၵေႃႈ လႆႈတွင်ႈလႆႈထၢမ်မၼ်းသေ မၼ်းၸၢႆးၵေႃႈ ယွမ်းႁပ်ႉၶႃႈၼေႃႈဝႃႈ လႆႈၵၼ်ႉၸၼ်လူလၢႆ ဢွၼ်ႇယိင်းတႄႉၶႃႈ။ မိူဝ်ႈၽွင်းတီႈမၼ်းပဵၼ်ၼၼ်ႉၶႃႈၼေႃႈ မၼ်းၸၢႆးၼႆႉၵေႃႈ သမ်ႉၵိၼ်လဝ်ႈဝႆႉ မဝ်းဝႆႉ ႁဵတ်းၼၼ်ၼႆဝႃႈၼႃႇ။ ႁဵဝ်ႇၵေႃႈ ၽွင်းၼၼ်ႉသမ်ႉၼႆ လုၵ်ႈဢွၼ်ႇယိင်းၼၼ်ႉသမ်ႉ ယူႇၵူၺ်းၵေႃႉလဵဝ် မၼ်းၸၢႆးၵေႃႈ ၸင်ႇမီးၸႂ် ႁဵဝ်ႇၵေႃႈ မႃးၵၼ်ႉၸၼ်ၶႃႈၼေႃႈ မႃးၵၼ်ႉၸၼ် မႃးလူလၢႆ ၼၢင်းယိင်းဢွၼ်ႇၵေႃႉၼႆႉ ႁဵတ်းၼႆၶႃႈဢေႃႈ။ ဝၢႆးလင်သေပဵၼ်ၵႂႃႇယဝ်ႉၼႆၼေႃႈ မၼ်းၸၢႆးၵေႃႈဝႃႈ ၶတ်းၸႂ်တိတ်းတေႃႇႁႃပေႃႈမႄႈဢွၼ်ႇယိင်း ပိူဝ်ႈတႃႇတေ ၼႄၾၢင်ႁၢင်ႈဝႃႈ တေဢဝ်ပုၼ်ႈၽွၼ်း လုၵ်ႈဢွၼ်ႇယိင်းၵေႃႉၼႆႉ ႁဵဝ်ႇၵေႃႈ တေဢဝ်မႃးပဵၼ်မေးထႅင်ႈၵေႃႉၼိုင်ႈ ၸိူင်ႉၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ပေႃႈမႄႈၶဝ်ၵေႃႈ ဢမ်ႇၽွမ်ႉဢမ်ႇယွမ်း ႁဵတ်းၼႆႁေလႄႈ မၼ်းၸၢႆးၼႆႉၵေႃႈ ၸင်ႇလႆႈတႅပ်းတတ်းၸႂ်ႁေ ပေႃးဝႃႈမႃးၵေႃႈ တႅပ်းတတ်းၸႂ်ပၢႆႈၵႂႃႇယူႇတၢင်ႇတီႈ တၢင်ႇတၢင်းပႅတ်ႈ ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈၸဝ်ႈၼႃႈတီႈၶဝ် တီႉယွပ်းတူဝ် ဢၼ်ၼၢႆးဢႃးရူင်းၼႆႉၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် တူဝ်ၽူႈၸၢႆးၵေႃႉၼိုင်ႈၶႃႈၼေႃႈ တီႈဢၼ်ပဵၼ်လုၵ်ႈၸၢႆးၶွင်ၼၢႆးဢႃးရူင်းၼႆႉၶႃႈ ၾၢင်ႁၢင်ႈပႅၵ်ႇပႅၵ်ႇပိူင်ပိူင်ဝႆႉၶႃႈ။ ဢၼ်ထၢမ်ၵႂႃႇထၢမ်မႃးၵေႃႈ လႆႈႁူႉဝႃႈမီးလွင်ႈၵဵဝ်ႇၶွင်ႈယႃႈမဝ်းၵမ် ႁဵတ်းၼႆႁေလႄႈ ၸဝ်ႈၼႃႈတီႈၶဝ်ၵေႃႈ တီႉယွပ်းၵႂႃႇပႃးၼႆၶႃႈၼေႃႈ သူင်ႇၵႂႃႇတီႈႁူင်းပလိၵ်ႈ ႁဵဝ်ႇၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼၢင်းယိင်းၶႃႈၼေႃႈ ယူႇၵေႃႉလဵဝ် ဝႃႈသင်ဝႃႈၸိူင်ႉၼႆၵေႃႈ ပဵၼ်လွင်ႈတီႈဢၼ်လီၾၢင်ႉၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ၼၢင်းယိင်းၶဝ် ၼွင်ႉဢွၼ်ႇၶဝ် ယဝ်ႉၵေႃႈ ၵူၼ်းတင်းၼမ်တင်းလၢႆၼၼ်ႉၶႃႈၼေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇၶႃႈၼေႃႈ။ မိူဝ်ႈၽေးဢမ်ႇပႆႇမႃးၽႅဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းႁဝ်းဢိတ်းၼိုင်ႈၼႆၶႃႈၼေႃႈ။ တီႈၼႂ်းမိူင်းႁဝ်း တီႈၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ ဢၼ်ၼႆႉၵေႃႈမီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ဝႃႈတၢင်းၾၢႆႇတပ်ႉသိုၵ်းၵူဝ်းၵၢင်ႉၶဝ် ၵမ်ႉထႅမ်ပၼ်ၶိုၼ်း ၵႃႈႁိူၼ်းယေး ဢၼ်လႆႈလူႉၵွႆၵႂႃႇၼႂ်းပၢင်တိုၵ်း ၼိုင်ႈႁိူၼ်းလင်ၼႆႉ 500,000 ဝႃႈၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA ၶႃႈ ၵမ်ႉထႅမ်ပၼ်ၶိုၼ်း ၵႃႈႁိူၼ်းယေး ဢၼ်လႆႈလူႉသုမ်းၵႂႃႇၼႂ်းပၢင်တိုၵ်း တႃႇ 309 လင် ၼိုင်ႈလင်ၼႆႉၶႃႈၼေႃႈ ၶဝ်ၵေႃႈတေပၼ်ယူႇ 500,000 ပျႃး ဝႃႈၸိူင်ႉၼႆၶႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ၼၼ်ႉ ပွတ်းၼႆႉ ၾၢႆႇသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းမိူင်းသေၵေႃႈ ဢဝ်ငိုၼ်းဢၢပ်ႈပၼ်တီႈၼႂ်းမိုဝ်း ၽူႈၸိူဝ်းဢၼ်လႆႈလူႉသုမ်းႁိူၼ်းယေး ၽွင်းပၢင်တိုၵ်း ၼႂ်းၽႅၼ်တိုၵ်း 1027 ပွၵ်ႈၵမ်းသွင်ၼႆၶႃႈ။ ၶဝ်ၵမ်ႉထႅမ်ပၼ်ၶိုၼ်း ႁိူၼ်းယေးဢၼ်လႆႈလူႉၵွႆၵႂႃႇ တင်းလင်လုမ်းလုမ်း ၼိုင်ႈႁိူၼ်းလင်ၼႆႉ 500,000 ၶႃႈ။ ႁိူၼ်းဢၼ်ပႃးၼႂ်းသဵၼ်ႈမၢႆတင်းသဵင်ႈၼႆႉ တေမီးယူႇ 309 လင်ၼႆၶႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇတဵၵ်းမိပ်ႇႁႂ်ႈၶၢႆႉလႄႈ သိုၵ်းၵူဝ်းၵၢင်ႉ MNDAA ၶဝ် တေလႆႈယၢၼ်ဢွၵ်ႇပၼ်ဝဵင်းလႃႈသဵဝ်ႈ ၽၢႆႇၼႂ်းဝၼ်းထီႉ 21 လိူၼ်ထူၼ်ႈ 4 ပီ 2025 ၼႆႉ ႁဵတ်းၼႆဢေႃႈ။ ၽွင်းတိုၵ်ႉႁၢင်ႈႁႅၼ်းတေၶၢႆႉဢွၵ်ႇၼႆႉၶႃႈ ၶိူင်ႈၸႂ်ႉ ယူတ်းယႃ ဢၼ်မီးတီႈႁူင်းယႃၵူၼ်းမိူင်းလႃႈသဵဝ်ႈလႄႈသင် ၶိူင်ႈၸၢၵ်ႈၾႆးၾႃႉ သၢႆၾႆးၾႃႉ ဢၼ်မီးဝႆႉတီႈလုမ်းႁႅင်းၾႆး EPC ၼၼ်ႉလႄႈသင် ၶဝ်ၽဵဝ်ႈဢဝ်ၵႂႃႇပႃးမူတ်း ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈတေလႆႈၶူၼ်ပၼ်ၸိူင်ႉၼင်ႇၼႆၼႆႉ ၾၢႆႇတပ်ႉသိုၵ်းၵူဝ်းၵၢင်ႉၶဝ်တႄႉၵေႃႈ ပႆႇပႃးပိုၼ်ၽၢဝ်ႇသင်ၶႃႈ။ တပ်ႉသိုၵ်းၵူဝ်းၵၢင်ႉလႄႈ ၸုမ်းလုၵ်ႉၽိုၼ်ႉၶဝ်ၼႆႉ ဝၢင်းၽႅၼ် ပၢႆးတိုၵ်း 1027 သေၵေႃႈ ၶဝ်ႈလူမ်ႇတိုၵ်းသိမ်းဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇ မိူဝ်ႈပီၵၢႆ 2024 ၶႃႈ။ ၾၢႆႇၸွႆႈထႅမ်ၵူၼ်းထူပ်းၽေးၶဝ်တႄႉၵေႃႈ လၢတ်ႈဝႃႈ ၽွင်းပၢင်တိုၵ်းၼၼ်ႉၶႃႈ ႁိူၼ်းယေးဝတ်ႉဝႃးၽႃသိုဝ်ႇ ၸေႇတီႇၵွင်းမူး သုမ်းတင်းၼမ်တင်းလၢႆ ၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇ 130 ပၢႆလႄႈ မၢတ်ႇၸဵပ်း 170 ပၢႆ ၵူၼ်းမိူင်းလႃႈသဵဝ်ႈ ဢၼ်ႁူဝ်သႅၼ်ၶႃႈၼေႃႈ လႆႈငိူင်ႉဝႄႈပၢင်တိုၵ်း ၵမ်ႈၽွင်ႈၼႆႉၼႆ ႁၢင်ႈႁႅၼ်း ၵမ်ႈၽွင်ႈၼႆႉၶႃႈၼေႃႈ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ယင်းဢမ်ႇပႆႇလႆႈပွၵ်ႈမိူဝ်းၶိုၼ်းႁိူၼ်းၼႆၶႃႈ။ ၵူၼ်းလႃႈသဵဝ်ႈၶဝ်တႄႉၵေႃႈဝႃႈ ၽွင်းမိူဝ်ႈသိုၵ်းၵူဝ်းၵၢင်ႉ ၽွင်းငမ်းၼၼ်ႉၼႆ လႆႈႁဵတ်းၸွမ်းၼင်ႇၶေႃႈတီႉသင်ႇသိုၵ်းၵူဝ်းၵၢင်ႉ။ ပေႃးသိုၵ်းၵူဝ်းၵၢင်ႉထွႆဢွၵ်ႇသေ ၶွင်ႇသီႇသိုၵ်းမၢၼ်ႈၶဝ်ႈမႃးၶိုၼ်း ပေႃးဝႃႈၼႆၸိုင် ၵူဝ်ၶဝ်ႁီႉၼႄးမၢပ်ႇမႆ ပဵၼ်ၸႂ်သိုၵ်းၵူဝ်းၵၢင်ႉၼႆသေၵေႃႈ တီႉၺွပ်းၵိၼ်ထႅင်ႈလႄႈ ႁဵတ်းႁိုဝ်ၵေႃႈ ပႆႇသင်ထုၵ်ႇ ဝူၼ်ႉမႆႈၸႂ်ယူႇ တွၼ်ႈတႃႇၵူၼ်းမိူင်းတႄႉ ဝႃႈၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈလႃႈသဵဝ်ႈၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ ဝႃႈၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၶၢဝ်ႇငၢဝ်းၵဵဝ်ႇၵပ်းဝႆႉလွင်ႈၼႆႉၼႆၼေႃႈ။ ဢေႃႈၶႃႈ ၵေႃႈတေပႂ်ႉဢၢၼ်ႇတူၺ်းတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၵူၺ်းယဝ်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။